သမပထၢၼ်သီႇ မႃႉသီႇလၢတ်ႈ။ သမပထၢၼ်သီႇၼႆႉ ပဵၼ်မႃႉသီႇလၢတ်ႈ ပွင်ႇဝႃႈ တၢင်းၶတ်းၸႂ်ၸိုဝ်ႈၸႂ်ႈသီႇပိူင်ၼႆယဝ်ႉ။ ၶတ်းၸႂ်ၽႃႈဝၢင်းလိုမ်းပႅတ်ႈ လွင်ႈဢမ်ႇလီမိူဝ်ႈပူၼ်ႉ၊ ၶတ်းၸႂ်ဝႄႈပႅတ်ႈ လွင်ႈဢမ်ႇလီဢၼ်တေပေႃႇမႃး၊ ၶတ်းၸႂ်သၢင်ႈတၢင်းလီမႂ်ႇ ဢၼ်ပဵၼ်မၵ်ႉသီႇၽူၼ်သီႇလႄႈ ၶတ်းၸႂ်သိမ်းပႅင်းတၢင်းလီမႂ်ႇၼႆ။ ၶေႃႈၵႂၢမ်းပႃႇလိလႄႈ တီႈပွင်ႇမၼ်းမီးမႃးၼႆႉ ၼိုင်ႈ ဢၵုသလႃႇၼံ ထမ်ႇမႃႇၼံ ပႁႃႇၼႃႇယ ဝႃႇယႃႇမေႃး။ ဢၵုသူဝ်ႇ လွင်ႈဢမ်ႇလီဢၼ်ႁဵတ်းမႃးယဝ်ႉၼၼ်ႉ ပွႆႇဝၢင်းပႅတ်ႈသေ ယႃႇဝူၼ်ႉ ယႃႇၶူၼ်ႉ ယႃႇၶုၵ်းၸႂ်လႆႈ ဝႆႉဝၢင်းလႆႈလႆႈ ဝႃႈၼႆယဝ်ႉ။ သွင် ဢၵုသလႃႇၼံ ထမ်ႇမႃႇၼံ ဢၼုၽႃႇဝၼႃႇယ ဝႃႇယႃႇမေႃး။ ဢၵုသူဝ်ႇ ဢထမ်ႇမ ဢၼ်ပႆႇလႆႈႁဵတ်းၼၼ်ႉ ယႃႇႁဵတ်း ငိူင်ႉဝႄႈလႆႈလႆႈ ဝႃႈၼႆယဝ်ႉ။ သၢမ် ၵုသလႃႇၼံ ထမ်ႇမႃႇၼံ ဢၼုပႃႇတႃႇယ ဝႃႇယႃႇမေႃး။ ၵုသူဝ်ႇမႂ်ႇမႂ်ႇ ဢၼ်ပႆႇလႆႈႁဵတ်းၼၼ်ႉ ၶတ်းၸႂ်ႁဵတ်းႁႂ်ႈလႆႈ ဝႃႈၼႆ။ သီႇ ၵုသလႃႇၼံ ထမ်ႇမႃႇၼံ ၽိၺ်ႇၺေႃး ၽႃႇဝၼႃႇယ ဝႃႇယႃႇမေႃး။ ၵုသူဝ်ႇၵဝ်ႇ ဢၼ်ႁဝ်းလႆႈႁဵတ်းမႃးယဝ်ႉၼၼ်ႉ ၶတ်းၸႂ်ပႂ်ႉပႃး ယႃႇပၼ်ႁႂ်ႈလူႉ ဝႃႈၼႆ။ ၶေႃႈသပ်းလႅင်း သမပထၢၼ် တီႈၵႂၢမ်း။ မႃႉသီႇလၢတ်ႈထူၼ်ႈၼိုင်ႈ။ ၽီၵူၼ်းသတ်ႉတဝႃႇ တင်းသဵင်ႈၶဝ်ၼၼ်ႉ ၵႃႈပဵၼ်ဢၵုသူဝ်ႇၵဝ်ႇ ဢၼ်ဢမ်ႇလႆႈႁဵတ်းလႆႈသၢင်ႈ ပေႃႇမႃးၼၼ်ႉ ဢမ်ႇမီးသေတူဝ် ဢမ်ႇလွတ်ႈသေတူဝ်သေမူႇလီယဝ်ႉ။ ၸႂ်ဢၵုသူဝ်ႇၸိူဝ်းၼၼ်ႉသမ်ႉ ၼိုင်ႈ ၸႂ်လေႃးၽပႅတ်ႇသဵၼ်ႈ၊ သွင် ၸႂ်တေႃးသသွင်သဵၼ်ႈ၊ သၢမ် ၸႂ်မေႃးႁသွင်သဵၼ်ႈ။ ၸႂ်ဢၵုသူဝ်ႇ ဢထမ်ႇမ ႁူမ်ႈတင်းသဵင်ႈ 12 သဵၼ်ႈၼႆႉ တေဝႃႈၵဝ်ဢမ်ႇလႆႈပဵၼ်မႃး မီးမႃး ႁဵတ်းမႅၼ်ႈမႃးၼႆၼၼ်ႉ ဢမ်ႇမီးသေတူဝ်။ ၽူႈဢၼ်ႁဵတ်းမႃး ပဵၼ်မႃးယဝ်ႉၼၼ်ႉ လိုမ်းပႅတ်ႈသေ ယႃႇၶုၵ်းၸႂ်လႆႈ ယႃႇဝူၼ်ႉၸွမ်း ဝၢင်းလႆႈလႆႈ ပိူင်ၼိုင်ႈၼႆႉ ပဵၼ်မႃႉသီႇလၢတ်ႈ တူဝ်ထူၼ်ႈၼိုင်ႈယဝ်ႉ။ မႃႉသီႇလၢတ်ႈထူၼ်ႈသွင်။ ၸႂ်ဢၵုသူဝ်ႇ 12 သဵၼ်ႈၼႆႉ တႃႇတေပဵၼ်မႃးထႅင်ႈမႂ်ႇမႂ်ႇၼၼ်ႉ ယႃႇႁဵတ်း ယႃႇပွင်ထႅင်ႈ ပႅတ်ႈဝၢင်းလႆႈလႆႈၼႆႉ ပိူင်ၼိုင်ႈၼႆႉ ပဵၼ်မႃႉသီႇလၢတ်ႈ တူဝ်ထူၼ်ႈသွင်ယဝ်ႉ။ မႃႉသီႇလၢတ်ႈထူၼ်ႈသၢမ်။ ၵုသူဝ်ႇမႂ်ႇ ဢၼမတ်ႉတၵ သင်ႇသႃႇရလူင် ဢၼ်လႆႈၵိူတ်ႇပဵၼ်ၵူၼ်းမႃး ၵူႈၸၢတ်ႈၸၢတ်ႈၼႆႉ ဢမ်ႇယၢမ်ႈပဵၼ် ဢမ်ႇယၢမ်ႈမီး ဢမ်ႇယၢမ်ႈလႆႈမႃးသေၸၢတ်ႈသေပၢၼ်ၼၼ်ႉ ပဵၼ်ၸႂ်လေႃးၵုတ်ႉတရႃႇ မၵ်ႉၵုသူဝ်ႇသီႇသဵၼ်ႈၼၼ်ႉယဝ်ႉ။ ယၢမ်းမိူဝ်ႈလႆႈႁူပ်ႉၺႃး သႃႇသၼႃႇပုတ်ႉထၸဝ်ႈၼႆႉ ပွင်ႇဝႃႈ မႃးႁူပ်ႉၺႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ႁွင်ႉဝႃႈ ဝိပသ်သၼႃႇ ၽႃႇဝၼႃႇၼႆၼၼ်ႉ။ ၵူၼ်းၵေႃႉဢၼ်ဢမ်ႇႁူပ်ႉဢမ်ႇၺႃး သႃႇသၼႃႇလႄႈ လႆႈၵုသူဝ်ႇမႂ်ႇသီႇသဵၼ်ႈၼႆႉ မီးသမ်ႇမႃႇသမ်ႇပုတ်ႉထၸဝ်ႈလႄႈ ပၸ်ႉၸေႇၵပုတ်ႉထၸဝ်ႈ သွင်ၸဝ်ႈၼႆႉၵူၺ်းယဝ်ႉ။ မႃႉသီႇလၢတ်ႈထူၼ်ႈသီႇ။ ၵုသူဝ်ႇၵဝ်ႇ ယႃႇႁႂ်ႈလူႉ ႁႂ်ႈမၼ်ႈၵိုမ်း ၶတ်းၸႂ်ပႂ်ႉပႃး ဢၼ်ဝႃႈသမ်ႉ တႃႇၼၵူႈပိူင်ပိူင် ဢၼ်ႁဝ်းလူႇႁဝ်းတၢၼ်းဝႆႉၼၼ်ႉ လႆႈလူႇၵႃႈႁိုဝ် လႆႈတၢၼ်းၵႃႈႁိုဝ်ၼႆၵေႃႈ ပဵၼ်ၵုသူဝ်ႇၵဝ်ႇသဵင်ႈသဵင်ႈယဝ်ႉ။ ယွၼ်ႉၽွၼ်းလီၵုသူဝ်ႇၵဝ်ႇလႄႈ ႁဝ်းၸင်ႇလႆႈၵိၼ်လႆႈၼုင်ႈယဝ်ႉ။ ပဵၼ်ၵူၼ်းမႃးၼႆႉ ၸၢတ်ႈလႂ်ဢမ်ႇလႆႈႁဵတ်းတႃႇၼဢမ်ႇမီး။ ၸင်ႇဝႃႈ ၵုသူဝ်ႇၵဝ်ႇႁဝ်း ယႃႇႁႂ်ႈလူႉ ႁႂ်ႈမၼ်ႈၵိုမ်းယူႇ။ သီႇလၼႆႉၵေႃႈ ပဵၼ်ၵုသူဝ်ႇၵဝ်ႇၼင်ႇၵဝ်ႇယဝ်ႉ။ ပဵၼ်ၵူၼ်းဢမ်ႇမီးသီႇလၼႆႉဢမ်ႇမီး။ ဢၼ်ဢဝ်ႁဝ်းမႃးပဵၼ်ၵူၼ်းၼႆႉ ပဵၼ်မုၼ်ငဝ်းသီႇလႁဝ်းၸၢတ်ႈၵွၼ်ႇယဝ်ႉ။ သီႇလၵေႃႈပဵၼ်ၵုသူဝ်ႇၵဝ်ႇ ယႃႇႁႂ်ႈလူႉ ႁႂ်ႈမၼ်ႈၵိုမ်းၼင်ႇၵဝ်ႇယဝ်ႉ။ သမထ 40 ၼၼ်ႉၵေႃႈ ပဵၼ်ၵုသူဝ်ႇၵဝ်ႇၼင်ႇၵဝ်ႇယဝ်ႉ။ သတ်ႉတဝႃႇဢၼ်ဝႃႈ ဢမ်ႇယၢမ်ႈပဵၼ်သင် ရူႇပ ဢရူႇပမႃးၼႆႉ ဢမ်ႇမီးၼႆၵေႃႈ ပဵၼ်ႁႅင်းၽႄႈတိူၼ်း သမထၽႃႇဝၼႃႇၼင်ႇၵဝ်ႇယဝ်ႉ။ ၼႂ်းၵႃႈၵၢၼ်တႃႇၼ သီႇလလႄႈ ၽႃႇဝၼႃႇ သၢမ်ပိူင်ၼႆႉ ပဵၼ်ၵုသူဝ်ႇၵဝ်ႇသဵင်ႈသဵင်ႈယဝ်ႉ။ ႁဵတ်းႁႂ်ႈမၼ်ႈၵိုမ်း ယႃႇႁႂ်ႈလူႉ ဝႃႈၼႆယဝ်ႉ။ ႁဵတ်းႁိုဝ်ႁႂ်ႈမၼ်ႈၵိုမ်း ဢၼ်ဝႃႈၼၼ်ႉ ပေႃးၵုသူဝ်ႇမႂ်ႇႁဝ်း ဢမ်ႇလႆႈၵေႃႈ ဢမ်ႇၸၢင်ႈဢိင်ပိုင်ႈသင်ယဝ်ႉ။ ႁဝ်းတေလႆႈဢိင်ပိုင်ႈၵုသူဝ်ႇၵဝ်ႇသေ ၸင်ႇသၢင်ႈပဵၼ်ၽီလီ ၵူၼ်းလီလႆႈယဝ်ႉ။ ပေႃးႁဝ်းလႆႈၵုသူဝ်ႇမႂ်ႇ ဢၼ်ပဵၼ်မၵ်ႉသီႇသေ မၵ်ႉမၵ်ႉသမ်ႉ ပွင်ႇဝႃႈ ႁဝ်းပႅတ်ႈဝႆႉၵုသူဝ်ႇၵဝ်ႇသေ ႁပ်ႉပူၺ်ဢဝ်ႁႅင်းၵုသူဝ်ႇမႂ်ႇ သူင်ႇပၼ်ၽူၼ်သေၵႂႃႇယဝ်ႉ။ ပဵၼ်မိူၼ်ၼင်ႇ ၼၢင်းဝိသႃႇၶႃႇ ႁဵတ်းလူႇတၢၼ်းဝတ်ႉပုပ်ႉၽႃႇရၢမ်းလူင် ၸဵင်ႇ 180 လၢၼ်ႉ မၼ်းဢမ်ႇဢဝ်ၵုသူဝ်ႇ ဢၼ်လႆႈလူႇလႆႈတၢၼ်းၼၼ်ႉ ပႅတ်ႈဝႆႉသေ ႁပ်ႉဢဝ်ၵုသူဝ်ႇမႂ်ႇ မၵ်ႉဢရိယႃႇသေ ၵႂႃႇပဵၼ်ၽီၼႂ်းမိူင်းၽီၸၼ်ႉ တႃႇဝတိင်ႇသႃႇယဝ်ႉ။ ဢၼႃႇထပိၼ်ႇတိၵသထေးၵေႃႈ လူႇတၢၼ်းဝတ်ႉၸေႇတဝုၼ်ႇ ၸဵင်ႇ 450 လၢၼ်ႉယဝ်ႉ။ ဢမ်ႇဢဝ်ၵုသူဝ်ႇဢၼ်ၼႆႉ ၵူၺ်းၵႃႈ ဢဝ်ႁႅင်းၵုသူဝ်ႇမႂ်ႇ ဢၼ်ပဵၼ်မၵ်ႉဢရိယႃႇသေ ၵႂႃႇပဵၼ်ၽီၸၼ်ႉယႃႇမႃႇယဝ်ႉ။ ႁဝ်းႁႃးၸိူဝ်းၼႆႉၵေႃႈ ပဵၼ်ၼင်ႇၼႆၼင်ႇၵဝ်ႇယဝ်ႉ။ ပေႃးႁဝ်းလႆႈသေႃးတႃႇပတ်ႉတိမၵ်ႉ သၵတႃႇၵႃႇမိမၵ်ႉ ဢၼ်ပဵၼ်ၵုသူဝ်ႇမႂ်ႇယဝ်ႉၼႆၵေႃႈ ၵႃႇမႃႇဝၸရၵုသူဝ်ႇၵဝ်ႇ တႃႇဢဝ်ၵိူတ်ႇပဵၼ်ၵူၼ်းၼၼ်ႉ ဢမ်ႇမီး။ မီးဝႃႈ ပဵၼ်ၽီၼႂ်းမိူင်းၽီႁူၵ်းၽူႇမိ၊ ၼႂ်းမိူင်းသၢင် 10 ၽူႇမိလႄႈ မိူင်းသၢင်ဢရူႇပ သီႇၽူႇမိ ပိူင်လဵဝ်ၵူၺ်းယူႇယဝ်ႉ။ ပေႃးႁဝ်းလႆႈဢၼႃႇၵႃႇမိမၵ်ႉ ဢၼ်ပဵၼ်ၵုသူဝ်ႇမႂ်ႇ တီႈမိူင်းၵူၼ်းၼႆႉယဝ်ႉ ၵုသူဝ်ႇၵဝ်ႇ တႃႇတေဢဝ်သူင်ႇပဵၼ်ၵူၼ်း ပဵၼ်ၽီ ၵႃႇမသုၵတိ ၸဵတ်းၽူႇမိ ဢမ်ႇမီး။ ရူႇပၵုသူဝ်ႇ သူင်ႇပဵၼ်သၢင် 10 ၽူႇမိ ဢမ်ႇမီး။ ဢရူႇပၵုသူဝ်ႇ တႃႇတေသူင်ႇပဵၼ်ဢရူႇပ သီႇၽူႇမိၵေႃႈ ဢမ်ႇမီး။ ႁူႉဝႃႈ ႁပ်ႉပူၺ်ဢဝ်ၸႂ်ဢၼႃႇၵႃႇမိမၵ်ႉ ၵုသူဝ်ႇမႂ်ႇသေ သူင်ႇထိုင်မိူင်းသၢင် ၸၼ်ႉသုတ်ႉထဝႃႇသ ႁႃႈၽူႇမိၼၼ်ႉ။ ပေႃးႁဝ်းလႆႈၸႂ်ဢရႁတ်ႉတမၵ်ႉ ၵုသူဝ်ႇမႂ်ႇယဝ်ႉ ၵႃႈပဵၼ်ၸႂ်လေႃးၵီႇၵုသူဝ်ႇ ၵႃႇမပႅတ်ႇသဵၼ်ႈ၊ ရူႇပႁႃႈသဵၼ်ႈ၊ ဢရူႇပသီႇသဵၼ်ႈ၊ ႁူမ်ႈလေႃးၵီႇၵုသူဝ်ႇ 17 သဵၼ်ႈၼႆႉ ပႅတ်ႈဝႆႉသဵင်ႈသဵင်ႈယဝ်ႉ။ တႃႇတေဢဝ်သူင်ႇပၼ်ပဵၼ်ၵူၼ်း ပဵၼ်ၽီ ပဵၼ်သၢင်ယူႇၼၼ်ႉ ဢမ်ႇမီး။ သိမ်းၸၢတ်ႈၵူၼ်း ၸၢတ်ႈၽီသေ ၶဝ်ႈဢၼုပႃႇတိသေႇသၼိပ်ႉပၢၼ်ႇ ၸိူင်ႉၼင်ႇ ပုတ်ႉထၸဝ်ႈလႄႈ ၸဝ်ႈသႃႇရိပုတ်ႉတရႃႇ ၸဝ်ႈၼၢင်းၶေႇမႃႇ ၶဝ်ၸဝ်ႈၸိူဝ်းၼႆႉယဝ်ႉ။ မႃႉသီႇလၢတ်ႈ သုတ်းတီႈၼႆႈယဝ်ႉ။ ဢိတ်ႉထိပႃႇတ သီႇ ဝၸီႇထေႇ။ ဢိတ်ႉထိပႃႇတ ဢမ်ႇၼၼ် ႁွင်ႉဝႃႈ ဝၸီႇထေႇၼႆႉ ပွင်ႇဝႃႈ တၢင်းၶတ်းၸႂ်ထိုင်ၸိတ်းၸွမ် ဢမ်ႇၼၼ်ၵေႃႈ တၢင်းၶတ်းၸႂ်တႃႇႁႂ်ႈၵၢၼ်ယဝ်ႉတူဝ်ႈ ပဵၼ်ထမ်ႇမပိုၼ်ႉထၢၼ် တႃႇယၢၼ်ၶိုၼ်ႈၵႂႃႇတၢင်းၼႃႈႁႂ်ႈလႆႈၼႆယဝ်ႉ။ ၶေႃႈသပ်းလႅင်းမၼ်းၸမ်ႉ ၼိုင်ႈ သၼ်ႇတိတ်ႉထိပႃႇတ။ သၼ်ႇတိတ်ႉထိ တၢင်းၶႂ်ႈလႆႈထိုင်ၸိတ်းထိုင်ၸွမ်ယဝ်ႉတူဝ်ႈ၊ ပႃႇတ ပဵၼ်တိၼ်ယဵပ်ႇယမ်ပႆၸူး ဝႃႈၼႆယဝ်ႉ။ ၸိတ်းၸွမ် ဢပၢႆႇသီႇၽူႇမိ ပဵၼ်ၵူၼ်း၊ ၸိတ်းၸွမ်ၵူၼ်းပဵၼ်ၽီ၊ ၸိတ်းၸွမ်ၽီပဵၼ်သၢင်၊ ၸိတ်းၸွမ်သၢင်ပဵၼ်ၼိပ်ႉပၢၼ်ႇယဝ်ႉ။ ၼိပ်ႉပၢၼ်ႇၸိုင် ပဵၼ်ၸိတ်းၸွမ်တီႈယဝ်ႉတူဝ်ႈ ဢမ်ႇလႆႈတၢႆလႆႈၵိူတ်ႇယဝ်ႉ။ သၼ်ႇတ ၶႂ်ႈလႆႈၼိပ်ႉပၢၼ်ႇ၊ ဢထိပတိ ၸိတ်းၸွမ်၊ ပႃႇတ ပဵၼ်တိၼ်ယဵပ်ႇယၢင်ႈပႆၸူး သုတ်းယဝ်ႉ။ သွင် ဝီႇရိယတိပႃႇတၸမ်ႉ ဝီႇရိယ တၢင်းၶတ်းၸႂ်ထိုင်ၸိတ်းၸွမ် ထႅင်ႈပိူင်ၼိုင်ႈယဝ်ႉတူဝ်ႈ၊ ပႃႇတ တိၼ်ယဵပ်ႇယၢင်ႈပႆၸူး တၢင်းၶတ်းၸႂ်ထိုင်တီႈၸိတ်းၸွမ်တီႈယဝ်ႉတူဝ်ႈ ယဵပ်ႇယၢင်ႈပႆၸူး ဝႃႈၼႆ။ တၢင်းၶတ်းၸႂ် ထိုင်ၸိၵ်းထိုင်ၸွမ် ဢၼ်ဝႃႈသမ်ႉ ၼိုင်ႈ လိူတ်ႈၵဝ်ၶႂ်ႈႁႅင်ႈႁႅင်ႈ ၵႃႈဢမ်ႇလႆႈၼိပ်ႉပၢၼ်ႇ ဢမ်ႇႁုၼ်လင်ယဝ်ႉ။ သွင် ၼိူဝ်ႉၵဝ်ၶႂ်ႈသဵင်ႈသဵင်ႈ ၵႃႈဢမ်ႇလႆႈၼိပ်ႉပၢၼ်ႇ ဢမ်ႇႁုၼ်လင်ယဝ်ႉ။ သၢမ် လုပ်ႇၵဝ်ၶႂ်ႈႁၵ်းႁၵ်း ၵႃႈဢမ်ႇလႆႈၼိပ်ႉပၢၼ်ႇ ဢမ်ႇႁုၼ်လင်ယဝ်ႉ။ သီႇ ဢဵၼ်ၵဝ်ၶႂ်ႈၶၢတ်ႇၶၢတ်ႇ ၵႃႈဢမ်ႇလႆႈၼိပ်ႉပၢၼ်ႇ ဢမ်ႇႁုၼ်လင်ယဝ်ႉ။ ၼႂ်းသီႇပိူင်ၼႆႉ ႁွင်ႉဝႃႈ တၢင်းၶတ်းၸႂ်ထိုင်ၸိၵ်းၸွမ် တီႈယဝ်ႉတူဝ်ႈၼိပ်ႉပၢၼ်ႇ ဝႃႈၼႆယဝ်ႉ။ ဝီႇရိယႃႇထိပ်ႉပႃႇတ သုတ်းယဝ်ႉ။ သၢမ် ၸိတ်ႉတႃႇထိပတိပႃႇတ ၸိတ်ႉတႃႇ ၸႂ် ဢထိပတိ ၸိၵ်းၸွမ်တီႈယဝ်ႉတူဝ်ႈ ပႃႇတ တိၼ်ယဵပ်ႇယၢင်ႈပႆၸူး ဝႃႈၼႆယဝ်ႉ။ ၸိၵ်းၸွမ်ၸႂ်ဢပႄႇသီႇၽူႇမိ ပဵၼ်ၸႂ်ၵူၼ်း၊ ၸိၵ်းၸွမ်ၸႂ်ၵူၼ်း ပဵၼ်ၸႂ်ၽီ၊ ၸိၵ်းၸွမ်ၸႂ်ၽီ ပဵၼ်ၸႂ်သၢင်ရူႇပ၊ ၸိၵ်းၸွမ်ၸႂ်ရူႇပ ပဵၼ်ၸႂ်ဢရူႇပ၊ ၸိၵ်းၸွမ်ၸႂ်ဢရူႇပ ပဵၼ်ၸႂ်သေႃးတႃႇပၼ်ႇ၊ ၸိၵ်းၸွမ်ၸႂ်သေႃးတႃႇပၼ်ႇ ပဵၼ်ၸႂ်သၵတႃႇၵႃႇမိ၊ ၸိၵ်းၸွမ်ၸႂ်သၵတႃႇၵႃႇမိ ပဵၼ်ၸႂ်ဢၼႃႇၵႃႇမိ၊ ၸိၵ်းၸွမ်ၸႂ်ဢၼႃႇၵႃႇမိ ပဵၼ်ၸႂ်ဢရႁတ်ႉတ။ ၸႂ်ဢရႁတ်ႉတၼႆႉ ပဵၼ်ၸႂ်ယဝ်ႉတူဝ်ႈတီႈသုတ်း၊ ပဵၼ်ၸႂ်ဢမ်ႇတၢႆ၊ ပေႃးဢမ်ႇတၢႆၵေႃႈ ဢမ်ႇမီးဢၼ်ၵိူတ်ႇယဝ်ႉ။ သီႇ ဝီႇမၢမ်ႇသိတ်ႉထိပႃႇတ ဝီႇမၢမ်ႇသ တၢင်းႁူႉ၊ ဢိတ်ႉထိ ၸိၵ်းၸွမ်ယဝ်ႉတူဝ်ႈ၊ ပႃႇတ တိၼ်ယဵပ်ႇယၢင်ႈပႆၸူး။ တၢင်းႁူႉထိုင်ၸိၵ်းၸွမ် ယဵပ်ႇယၢင်ႈပႆၸူး ယဝ်ႉတူဝ်ႈတီႈသုတ်းယဝ်ႉ။ တၢင်းႁူႉထိုင်ၸိၵ်းၸွမ်ပိူၼ်ႈၼႆႉ ပဵၼ်ၸႂ်ဢရႁတ်ႉတၽူဝ်ႇၺၢၼ်ႇယဝ်ႉ။ ထႅင်ႈပိူင်ၼိုင်ႈ ဢၼ်ႇၺတႃႇဝိၼ်ႇတရိယေႇ ၸိၵ်းၸွမ်ၵေႃႈဝႃႈ ယဝ်ႉတူဝ်ႈၵေႃႈဝႃႈယဝ်ႉ။ ၸိၵ်းၸွမ်ဢၼ်ဝႃႈၼၼ်ႉ ၸွမ်းၼင်ႇလၢတ်ႈၼႄမႃးယဝ်ႉၼၼ်ႉ ၶဝ်ႈၸႂ်တႃႉ။ ၺၢၼ်ႇဢၼ်ပဵၼ်ၸိၵ်းၸွမ်ပိူၼ်ႈၼၼ်ႉ ဢရႁတ်ႉတၽူဝ်ႇၺၢၼ်ႇ ဢၼ်ပုတ်ႉထၸဝ်ႈလႆႈ ဢရႁၼ်ႇတႃႇၶဝ်ၸဝ်ႈလႆႈၼၼ်ႉယဝ်ႉ။ ပတ်ႉသီႇထေႇ သုတ်းယဝ်ႉ။ ဢိၼ်ႇတရိယႁႃႈ လႄႇပၼ်ႇၸ။ ဢိၼ်ႇတရိယၼႆႉ ၵဵဝ်ႇလူၺ်ႈလွင်ႈပဵၼ်ယႂ်ႇ၊ ပွင်ႇဝႃႈ ႁႂ်ႈမီးလွင်ႈပဵၼ်ယႂ်ႇထိုင်ၸိၵ်းၸွမ်ႁႃႈမဵဝ်း။ မီးသတ်ႉထႃႇပဵၼ်ယႂ်ႇ၊ မီးသတိပဵၼ်ယႂ်ႇ၊ မီးဝီႇရိယပဵၼ်ယႂ်ႇ၊ မီးသမႃႇထိပဵၼ်ယႂ်ႇ၊ မီးပိင်ႇၺႃႇပဵၼ်ယႂ်ႇ။ ၶေႃႈသပ်းလႅင်းတီႈၵႂၢင်ႈ တေမီးၼင်ႇၼႆ။ ၼိုင်ႈ သတ်ႉထိၼ်ႇတရိယေႇ သတ်ႉထႃႇ တၢင်းယုမ်ႇ၊ ဢိၼ်ႇတရိယေႇ ပဵၼ်ၸိၵ်းၸွမ်ပိူၼ်ႈယဝ်ႉ။ သတ်ႉထႃႇ တၢင်းယုမ်ႇယမ်ၼႆႉ ပဵၼ်ၸဝ်ႈ ပဵၼ်ၸွမ်ၸႂ်ၸေႇတသိၵ်ႈတင်းသဵင်ႈယဝ်ႉ။ ဢၼ်ပဵၼ်ၸဝ်ႈပဵၼ်ၸွမ်ပိူၼ်ႈၼႆႉ ပဵၼ်ထမ်ႇမသတ်ႉထႃႇ၊ ႁၼ်ထိုင်ထမ်းဢၼတ်ႉတသေလႄႈ ယုမ်ႇယဝ်ႉ။ ယုမ်ႇယမ်သင် ပေႃးဝႃႈၼႆၸမ်ႉ၊ ၼိုင်ႈ ယုမ်ႇယမ်ပုတ်ႉထၸဝ်ႈ၊ သွင် ယုမ်ႇယမ်ထမ်ႇမၸဝ်ႈ၊ သၢမ် ယုမ်ႇယမ်သင်ႇၶဢရိယႃႇၸဝ်ႈ၊ သီႇ ယုမ်ႇယမ်သီႇလ သိၼ်။ ၼွၵ်ႈသေသီႇပိူင်ၼႆႉ ၽႂ်ၶႂ်ႈလၢတ်ႈသင်လၢတ်ႈ ႁေႃးသင်ႁေႃး ဢမ်ႇယုမ်ႇယမ်သင်ထႅင်ႈၼၼ်ႉ ၸင်ႇလႆႈႁွင်ႉထမ်ႇမသတ်ႉထႃႇ သတ်ႉထိၼ်ႇတရိယေႇ တၢင်းယုမ်ႇယမ် ပဵၼ်ၸဝ်ႈပဵၼ်ၸွမ်ပိူၼ်ႈယဝ်ႉ။ တၢင်းယုမ်ႇယမ်ၼႆႉ မီးသီႇယုမ်ႇယမ်၊ ယုမ်ႇယမ်ၵႅၵ်ႉပွမ်သၢမ်ပိူင်လႄႈ ယုမ်ႇယမ်ထုၵ်ႇမႅၼ်ႈထမ်းၸဝ်ႈပိူင်ၼိုင်ႈ ၶူမ်ႈမီးသီႇပိူင်ယဝ်ႉ။ တၢင်းယုမ်ႇယမ်ၵႅၵ်ႉပွမ်သၢမ်ပိူင်။ ၼိုင်ႈ ၵုလသတ်ႉထႃႇ ယုမ်ႇၸွမ်းၸိူဝ်ႉၶိူဝ်းတိုၼ်းၸဝ်ႈ ဢွၼ်ႁဵတ်းဢွၼ်ၵမ်မႃးလႄႈယုမ်ႇ ၼႆႉႁွင်ႉဝႃႈ ၵုလသတ်ႉထႃႇယဝ်ႉ။ သွင် ၽယသတ်ႉထႃႇ ၵူဝ်လႄႈယုမ်ႇ၊ ၵူဝ်ပိူၼ်ႈသႄႉပိူၼ်ႈၼႄး၊ ၵူဝ်ဢႃႇၼႃႇမုၼ်ၸဝ်ႈ ၸဝ်ႈၸွမ်လႄႈ ၶုၼ်သေယုမ်ႇ ၼႆႉႁွင်ႉဝႃႈ ၽယသတ်ႉထႃႇ တၢင်းယုမ်ႇၵႅၵ်ႉၼႆယဝ်ႉ။ သၢမ် တေႇၸသတ်ႉထႃႇ ယုမ်ႇၸွမ်းဢွင်ႈတီႈ ယုမ်ႇၸွမ်းတီႈလႂ်တီႈၼၼ်ႈ ဝၢၼ်ႈလႂ်မိူင်းၼၼ်ႉ ၼႆႉႁွင်ႉဝႃႈ သတ်ႉထႃႇၵႅၵ်ႉပွမ်ပိူင်ၼိုင်ႈယဝ်ႉ။ သတ်ႉထႃႇလွင်ႈယုမ်ႇသၢမ်ပိူင်ဢၼ်ဝႃႈမႃးၼႆႉ ပဵၼ်ၶွင်ၵႅၵ်ႉပွမ် ၸၢင်ႈလူႉၸၢင်ႈလႅဝ် ဢမ်ႇၸႂ်ႈၶွင်တႄႉၼႆယဝ်ႉ။ ထမ်ႇမသတ်ႉထႃႇ ႁၼ်ထမ်းဢၼတ်ႉတသေလႄႈယုမ်ႇ ဢၼ်ၼႆႉတႄႉ ပဵၼ်ၶွင်ဢရိယႃႇ သေႃးတႃႇပၼ်ႇၶဝ်ၸဝ်ႈ ၸႃႉၵႂႃႇလႄႈ ၸင်ႇဢမ်ႇၸၢင်ႈလူႉၸၢင်ႈလႅဝ်ယဝ်ႉ။ သတ်ႉထႃႇထူၼ်ႈ 1 2 3 ၼၼ်ႉ ပဵၼ်ၶွင်ပုထုၸၼ်ႇၶဝ် မၼ်းၸၢင်ႈလူႉၸၢင်ႈလႅဝ်ယူႇ ဢမ်ႇမၼ်ႈၵိုမ်းသင်။ သွင် သတိၼ်ႇတရိယေႇ သတိဢမ်ႇလိုမ်း ဢိၼ်ႇတရိယေႇ ပဵၼ်ၸဝ်ႈပဵၼ်ၸွမ်း။ ဢၼုသတိ 10 ပိူင်ၼၼ်ႉ ယွၼ်ႉပဵၼ်ၶွင်ပၺ်ႇၺႃႇလေႃးၵီႇလႄႈ ဢဝ်ၶဝ်ႈၼႂ်းသတိၼ်ႇတရိယေႇ ဢမ်ႇၶဝ်ႈပေႃးထိပၵ်ႉၶိယႃႇ ဢမ်ႇၶဝ်ႈပဵၼ်ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇ။ ပဵၼ်သတိဢၼ် ဢႃႇလႃႇလရသေႉ ဢုတၵရသေႉလႄႈ တေႇဝိလရသေႉၶဝ်လႆႈၼၼ်ႉၵူၺ်းယဝ်ႉ။ သတိၼ်ႇတရိယၼႆႉ ၽႃၸွမ်းသမ်ႇမႃႇသင်ႇၵပ်ႉပ ဢမ်ႇလိုမ်းပၢႆးဝူၼ်ႉၼၼ်ႉယဝ်ႉ။ သၢမ် ဝီႇရိယိၼ်ႇတရိယေႇ ဝီႇရိယ တၢင်းၶတ်းၸႂ် ဢိၼ်ႇတရိယေႇ ပဵၼ်ၸဝ်ႈၸွမ်ၸႂ်ၸေႇတသိၵ်ႈတင်းသဵင်ႈယဝ်ႉ။ မိူၼ်ၼင်ႇဢၼ်လၢတ်ႈမႃးၼႂ်းဝီႇရိယထိပတိၼၼ်ႉယဝ်ႉ။ လိူတ်ႈၶႂ်ႈႁႅင်ႈႁႅင်ႈ ဢဵၼ်ၶႂ်ႈၶၢတ်ႇၶၢတ်ႇ ၼိူဝ်ႉၶႂ်ႈသဵင်ႈသဵင်ႈ လူပ်ႇၶႂ်ႈႁၵ်းႁၵ်း ၵႃႈဢမ်ႇလႆႈမၵ်ႉလႆႈၽူဝ်ႇၼိပ်ႉပၢၼ်ႇဢမ်ႇၸူး ဢမ်ႇယွမ်းၶူၼ်လင်ယဝ်ႉ။ ၼႆႉပဵၼ်ဝီႇရိယိၼ်ႇတရိယေႇယဝ်ႉ။ သီႇ သမႃႇထိၼ်ႇတရိယေႇ သမႃႇထိ ၸႂ်တင်ႈမၼ်ႈၼိမ် ဢိၼ်ႇတရိယေႇ ပဵၼ်ၸဝ်ႈပဵၼ်ၸွမ် ၸႂ်ၸေႇတသိၵ်ႈတင်းသဵင်ႈယဝ်ႉ။ သမႃႇထိၼ်ႇတရိယေႇၼႆႉ ဢမ်ႇၸႂ်ႈ ဢုၵ်ႉၵႁသမႃႇထိလႄႈ ဢပ်ႉပၼႃႇသမႃႇထိလေႃးၵီႇ ဢၼ်ဢႃႇလႃႇလရသေႉ ဢုတၵရသေႉ တေႇဝိလရသေႉၶဝ်လႆႈ။ သမႃႇထိဢၼ်ၶဝ်လႆႈၼၼ်ႉ ပဵၼ်သမႃႇထိလေႃးၵီႇ မီးယူႇၼႂ်းၶွၵ်ႈတၢႆၵိူတ်ႇ ၸၢင်ႈလူႉၸၢင်ႈလႅဝ်ယူႇယဝ်ႉ။ သမႃႇထိၼ်ႇတရိယေႇၼႆႉ ပဵၼ်သမႃႇထိဢၼ်ၽႃၸွမ်းၸႂ်ၽူဝ်ႇသီႇၸဝ်ႈၵဝ်ႇ ဢၼ်ႁပ်ႉပူၺ်ႈၽလသမႃႇပတ်ႉၼၼ်ႉယဝ်ႉ။ ထႅင်ႈပိူင်ၼိုင်ႈ ယံ ပုတ်ႉထသေႇထေႃး ပရိဝၼ်ႇၼယေႇ သုၸိင်ႇ ၼၼ်ႉပဵၼ်သမႃႇထိ ဢၼ်ၽႃၸွမ်းၸႂ်ဢၼႃႇၵႃႇမိၽူဝ်ႇလႄႈ ဢရႁတ်ႉတၽူဝ်ႇၼၼ်ႉယဝ်ႉ။ သမႃႇထိၼ်ႇတရိယေႇၼႆႉ မၼ်းလႆႈတၢႆၼိုင်ႈၸၢတ်ႈလႄႈ ဢမ်ႇတၢႆသေၸၢတ်ႈယဝ်ႉ။ သမႃႇထိၼ်ႇတရိယေႇ သုတ်းယဝ်ႉ။ ႁႃႈ ပၺ်ႇၺိၼ်ႇတရိယေႇၸမ်ႉ ပၺ်ႇၺႃႇ တၢင်းႁူႉ ဢိၼ်ႇတရိယေႇ ပဵၼ်ၸဝ်ႈၸွမ်ၸႂ်ၸေႇတသိၵ်ႈတင်းသဵင်ႈယဝ်ႉ။ ၵႃႈပဵၼ်ပၺ်ႇၺႃႇတၢင်းႁူႉတင်းသဵင်ႈၼၼ်ႉ ပၺ်ႇၺိၼ်ႇတရိယေႇၼႆႉ ပဵၼ်ၸိၵ်းပဵၼ်ၸွမ် ပဵၼ်ၸဝ်ႈပိူၼ်ႈသဵင်ႈသဵင်ႈ ဝႃႈၼႆ။ ၼိုင်ႈ ပၺ်ႇၺႃႇ ၽႃၸွမ်းၸႂ် ၵႃႇမၵုသူဝ်ႇသီႇသဵၼ်ႈ။ သွင် ၽႃၸွမ်းၸႂ် ရူႇပၵုသူဝ်ႇႁႃႈသဵၼ်ႈ။ သီႇ ၽႃၸွမ်းၸႂ် ဢရူႇပၵုသူဝ်ႇသီႇသဵၼ်ႈ။ ႁူမ်ႈပၺ်ႇၺႃႇ ဢၼ်ၽႃႁွမ်းၸွမ်းၸႂ်လေႃးၵီႇ 13 သဵၼ်ႈၼႆႉ ဢမ်ႇၸႂ်ႈပၺ်ႇၺိၼ်ႇတရိယေႇ။ ပၺ်ႇၺိၼ်ႇတရိယေႇ ပေႃးထိပၵ်ႉၶိယႃႇၼႆႉသမ်ႉ ၼိုင်ႈ ဢၼၺ်ႇၺတသ်ႉသမိတိၼ်ႇတရိယေႇ ပၺ်ႇၺႃႇဢၼ်ၽႃႁွမ်းၸွမ်းၸႂ် သေႃးတႃႇပတ်ႉတိမၵ်ႉၼၼ်ႉလႄႈသင်။ သွင် ဢၺိၼ်ႇတိၼ်ႇတရိယေႇ ပၺ်ႇၺႃႇဢၼ်ၽႃႁွမ်းၸွမ်းၸႂ် သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ၽၢႆႇၼိူဝ်မၵ်ႉသၢမ် ၽၢႆႇတႂ်ႈၽူၼ်သီႇၼၼ်ႉလႄႈသင်။ သၢမ် ပၺ်ႇၺႃႇဢၼ်ၽႃႁွမ်းၸွမ်းၸႂ် ဢရႁတ်ႉတၽူဝ်ႇၼၼ်ႉလႄႈသင် ႁွင်ႉဝႃႈ ပၺ်ႇၺိၼ်ႇတရိယေႇ ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇယဝ်ႉ။ ပၺ်ႇၺိၼ်ႇတရိယေႇ သၢမ်ပိူင်ၼႆႉ ႁွင်ႉဝႃႈ တၢင်းႁူႉၸဝ်ႈၸွမ်ပိူၼ်ႈယဝ်ႉ။ လီပၼ်ႇၸ သုတ်းယဝ်ႉ။